မႂ်ႇသုင် ပီႈၼွင်ႉၽူႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၵူႈၸိူဝ်ႉၵူႈထၢၼ်ႈ ၵူႈၸဝ်ႈၵူႈပႃး FC ၵူႈၵေႃႉ။ တႄႇမိူဝ်ႈဝၼ်းထီႉ 15 ထိုင်ဝၼ်းထီႉ 17 ဝၼ်းမိူဝ်ႈၼႆႉ လိူၼ်ၸူႇလၢႆႇ ပီ 2021 တီႈမိူင်းတႆး မီးၵူၼ်းတိူဝ်ႉၸပ်း ၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈပဵၼ် တင်းလူင်တင်းၼမ် ထိုင် 409 ၵေႃႉ၊ ႁူမ်ႈတင်းမူတ်း 4710 ၵေႃႉ၊ တၢႆ 82 ၵေႃႉ။ ၵွပ်ႈၼၼ် ႁဝ်းၶႃႈ In Love Tai Channel ၶုၵ်းၸႂ်လႄႈ ၶႂ်ႈၸႂ်ထိုင် ႁဵတ်းၶလိပ်ႉဢွၼ်ႇ မႃးပၼ်သတိ ပီႈၼွင်ႉၶဝ် ႁႂ်ႈပေႃးလႆႈၽၢင်ႉသတိ ၵႂႃႇတီႈလႂ်မႃးတီႈလႂ်ၼႆ။ ၵွပ်ႈယၢမ်းၼႆႉ တၢႆၼမ်တႄႉတႄႉ ဝႃႈၼင်ႇၼၼ်ၶႃႈ။ ၸိူဝ်ႉမႅင်းၶူဝ်ႇဝိတ်ႉ 19 ၽႄႈလၢမ်း ႁၢဝ်ႈႁႅင်းလႄႈ ႁွတ်ႈၵႂႃႇ ၼႂ်းမိူင်းၸိုင်ႈတႆး ႁူၵ်းၸႄႈဝဵင်း မီးဝဵင်းၼွင်ၶဵဝ် မီးဝဵင်းသီႇပေႃႉ ထူၼ်ႈသၢမ် ဝဵင်းလဝ်ႉၵႆႇ ဢမ်ႇၼၼ် ႁွင်ႉဝႃႈ လၢဝ်းၵၢႆႇ၊ သီႇ ဝဵင်းလႃႈသဵဝ်ႈ၊ ႁႃႈ ဝဵင်းမူႇၸေႊ၊ ႁူၵ်း ဝဵင်းတႃႈၶီႈလဵၵ်း။ ယၢမ်းၼႆႉ ၽူႈမီးပုၼ်ႈၽွၼ်း ပိုၼ်ၽၢဝ်ႇ ယွၼ်းႁႂ်ႈၵူၼ်းမိူင်း ႁူၵ်းၸႄႈဝဵင်းၼႆႉ ႁႂ်ႈလႆႈယူႇဝႆႉတီႈၼႂ်းႁိူၼ်း ဢမ်ႇၼၼ် ႁွင်ႉဝႃႈ stay at home။ မီးဝဵင်းလႃႈသဵဝ်ႈ ပၼ်ၵူၼ်းၶဝ်ႈဢွၵ်ႇ ၶၢဝ်းယၢမ်း မိူဝ်ႈလဵဝ်ဝႃႈ ဢမ်ႇဝႃႈၶီႇၵႃးပႆတိၼ်ၵေႃႈလီၼႃႇ တေၶဝ်ႈဢွၵ်ႇဝဵင်းၼႆႉ တေဢမ်ႇလႆႈဢွၵ်ႇၶဝ်ႈၼႆၶႃႈၼႃႇ ႁပ်ႉယဝ်ႉၼႆၶႃႈၼႃႇ။ ၵူၺ်းၼႃႇဝႃႈ ၵူၼ်းဢၼ်လုၵ်ႉတၢင်ႇတီႈမႃး တေၶဝ်ႈဢွၵ်ႇၼၼ်ႉ ၶီႇၵႃးၵေႃႈလီၼႃႇ ဢမ်ႇလႆႈပၼ်လတ်းၽႃႇဝဵင်းလႃႈသဵဝ်ႈယဝ်ႉ ဝႃႈၼင်ႇၼႆၶႃႈ။ ၵူၼ်းဝဵင်းလႃႈသဵဝ်ႈ ၵေႃႉၼိုင်ႈလၢတ်ႈဝႃႈ သင်ၸိူဝ်ႉဝႃႈ ၵူၼ်းၵေႃႉဢၼ်မီးဝႆၼႃႇ လုၵ်ႉတီႈၼႂ်းဝဵင်းသေၵေႃႈလီ ဢွၵ်ႇၵႂႃႇတၢင်းၼွၵ်ႈ ၶဝ်ႈတၢင်းၼွၵ်ႈၼႆႉ တေဢမ်ႇပၼ်ၶဝ်ႈလႆႈ။ ယဝ်ႉၵေႃႈၼႃႇ ထူၼ်ႈသွင်မႃး ၸုမ်းၸဝ်ႈၵႃးႁေႃႈလူတ်ႉတၢင်ႇၵုၼ်ႇ လႄႈ ၵူၼ်းၸွမ်းလူတ်ႉ ဝႃႈတေလႆႈမီးဝႂ်ၸႅတ်ႈတူဝ်ၶူဝ်ႇဝိတ်ႉ 19 ၼႃႇ မိူၼ်ၸိူင်ႉၼင်ႇ ၶႅပ်းမႃႉၽုင်တိၼ် ၸပ်းဝႆႉတိတ်းတူဝ် ၸင်ႇတေၶဝ်ႈလႆႈဢွၵ်ႇလႆႈ။ ၽၢႆႇပၢႆးယူႇလီ ၸႅတ်ႈတူၺ်းၼႂ်းဝၼ်းထီႉ 13 တေႃႇႁွတ်ႈ 14 2 ဝၼ်းၸပ်းၵၼ်ၼၼ်ႉၼႆၶႃႈၼႃႇ ဢဝ်ၵူၼ်း 21,352 ၵေႃႉ ၸႅတ်ႈၼမ်ႉလၢႆး ၼမ်ႉမုၵ်ႈ ၶီႈမုၵ်ႈၼၼ်ႉၼႆၶႃႈၼေႃႈ ထူပ်းၵူၼ်းၸပ်းထိုင် 7083 ၵေႃႉ။ ၵူၼ်းဢၼ်ပဵၼ်လႆႈၼႃႇ လူႉတၢႆ မီးယူႇ 145 ၵေႃႉ တီႈယႃၶိုၼ်းလႆႈၼႃႇ 1675 ၵေႃႉ။ မိူၼ်ၼင်ႇ ဝီႇတီႇဢူဝ်ႇ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇ ယၢမ်းၼႆႉ ဝၼ်းထီႉ 14 လိူၼ်ထူၼ်ႈ 7 ပီ 2021 တီႈဝဵင်းတႃႈၵုင်ႈဝႃႈ လႆႈမီးၵူၼ်းလူႉတၢႆ ဢၼ်ၸပ်းမႅင်းၶူဝ်ႇဝိတ်ႉ ၼမ်ႁႅင်းၼႃႇလႄႈၼႃႇ ပႃႇႁဵဝ်ႈၵေႃႈ ဢမ်ႇပေႃးမီးတီႈဝႆႉတီႈၽင် ၽူႈမီးပုၼ်ႈၽွၼ်း ၸင်ႇလႆႈတႅပ်းတတ်းၸႂ်သေလႄႈ ဢဝ်ၶၢပ်ႈတူဝ်ပွင်ၵၼ်သေ တေလႆႈၸုတ်ႇၾႆးၽဝ်ပႅတ်ႈဢဝ်ဝႃႈၼႃႇ။ ယွၼ်းႁႂ်ႈပီႈၼွင်ႉတႆး ၽၢင်ႉသတိ ႁႂ်ႈပူၼ်ႉၽေးၼႃႇ ၵူႈလွင်ႈလွင်ႈသေၵမ်း။ ၶေႃႈမုၼ်းဢိင်ၼိူဝ်တႆးလွတ်ႈလႅဝ်း ယဝ်ႉၵေႃႈ ပီႈၼွင်ႉၼႂ်းမိူင်းတႆး သူင်ႇမႃးပၼ်။ ယွၼ်းမႂ်ႇသုင်ပီႈၼွင်ႉၶဝ် တီႈပၼ်ဢဵၼ်ပၼ်ႁႅင်း ၸွႆႈသပ်ႉသၶရၢႆႉ သူင်ႇသျႄး In Love Tai Channel ပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။ မတတ်နိုင်ဘူး။ ဟိုဘက်မှာလည်း မထူတော့ဘူး။ ကားရှေ့မပါဘူးတဲ့ နေလောက်မှုတာ တင်ထားလိုက်တော့ ထူတော့ဘူး။ မရဘူးလေ။ ဟုတ်ပြီ။ အဲ့မှာ ကျွန်တော်တို့ အဲ့မှာ အိမ်တစ်အိမ်ထဲမှာ သားဖနှစ်ယောက်တည်းရှိတယ်။ သားဖနှစ်ယောက်လုံး ဆုံးနေပြီ။ အဲ့တော့ သားဖနှစ်ယောက်လုံး ဆုံးနေတာဖြစ်တဲ့အတွက် ကျွန်တော် အဲ့သားဖနှစ်ယောက်လုံးကို ကျွန်တော်တို့က လောလောဆယ် ထုတ်ပေးရမှာဖြစ်ပါတယ်။ အဲ့ဒီ ဘော်ဒီကို အရင်ချလိုက်၊ ခြေထောက်ကို အရင်ချလိုက်၊ ရီမုတ်ကို ရိုက်လိုက်။ ငါ မှတ်တမ်းတင်ထားပြီးသား။ ဟို ဒီဟာကို အရင်ချလိုက်၊ ခြေထောက်ကို အရင်ချလိုက်။ အရမ်းကွေးနေမှာစိုးလို့ ချလိုက်တော့ သူ့ကို အရင်ချလိုက်တော့ ဒီကိုလည်း ဆုံးနေပြီနော်။ မြင်ကွင်းတွေကတော့ အဲ့မှာ မလှဘူးဗျာ၊ ကြည့်ရတာနော်။ အဆင်မပြေဘူး။ ရှိတာ သားဖနှစ်ယောက်တည်း၊ တစ်ယောက်က ဆုံးနေပြီ။ ဒီမှာလည်း တစ်ယောက်က ထပ်ဆုံးနေပြီ။ အဲ့တော့ ကျွန်တော်တို့တွေ ဘာဆက်လုပ်ကြမလဲ။ အားလုံး ကိုယ့်ကျန်းမာရေးကိုယ် ဂရုစိုက်ကြဗျာနော်။ ကျွန်တော် ဒါပဲပြောချင်တယ်နော်။ ဒီအိမ်မှာရှိတာ သားဖနှစ်ယောက်တည်းနော်။ အခုလုပ်တဲ့သားကလည်း ဆုံးနေပြီ။ ဖေကလည်း အခန်းထဲမှာ ဆုံးနေပြီ။ အဲ့တော့ ညီလေး ဟိုဟာ ဒီခုံတွေ ချလိုက်။ ဒီခုံ ဒီဟာတွေကို အဝေးဆုံးကိုရှင်း။ ဒီဘက် အဝေးဆုံးကိုရှင်း။ ဒီအလောင်းနဲ့ အနီးဆုံးနေရာကို ငါတို့ သူ့ကို အရင်စထုတ်မယ်နော်။ ဒီခုံတွေ ရှင်းလိုက်တော့ ဒါပစ္စည်းတွေချ။ ဒီခုံတွေကို အရင်ရှင်း။ ကဲ မိတ်ဆွေပေါင်းသင်းများဗျာ၊ ကျွန်တော်တို့လည်း အများကြီး စိတ်မကောင်းပါဘူးလို့နော်။ ကြည်စုမှာ အလောင်းတွေကို ပုံထားခဲ့ပြီးတော့ အရမ်းအရေးကြီးနေတယ်ဖြစ်တဲ့အတွက် ပြန်ခေါ်လို့ ပြန်လာတာပါလို့နော်။ သားအဖနှစ်ယောက်တည်း ရှိတယ်တဲ့။ အဖေက အသက်ရှူကျပ်လို့ သားက ဆောင့်ပေးတာ၊ သားပါ စောင်းနေတယ်တဲ့နော်။ ဘေးမှာလည်း အောက်ဆီမီတာလေးနဲ့ အောက်ဆီမီတာလေး ဘေးမှာ ချထားတယ်ဗျာ။ စိတ်မကောင်းလိုက်တာနော်။ မီးထွန်းတာ၊ မီးထွန်းတာ၊ ဘာလို့မှ မပိတ်နဲ့။ အဲ့တော့ ဒီအလောင်းကို အကိုပြောတာ ဟိုဟာကို လက်ကို အရင်တုပ်လိုက်တော့ သူ့လက်ဖဝါး ဟိုဟာ ဘေးကို ဖယ်လိုက်။ သူ့လက် ဟိုဟာ ဘေးကို ဖယ်လိုက်။ ဒီကောင်ကို ဖယ်လိုက်။ သူ့ကို ကြိုးတစ်ခုခု ရှာလိုက်။